မႂ်ႇသုင် မိူဝ်ႈလဵဝ်ၼႆႉ ႁဝ်းၶႃႈ တေဢွၼ်ပီႈၼွင်ႉႁဝ်းၶဝ် မႃးလႄႇတူၺ်းၼႆၶႃႈဝႃႈၼႆ။ မႃးလႄႇတၢင်းလႂ်တႄႉ ဢမ်ႇပႆႇႁူႉၶႃႈၼေႃႈ။ ၵမ်းႁဝ်းၶႃႈ ပႂ်ႉမႃးတူၺ်းၸွမ်းၵၼ်ၼႆၶႃႈၼႆ။ မႂ်ႇသုင်ၶႃႈ။ မႃးလႄႇၽယဝ်းၼႆၶႃႈ။ လႅတ်ႇမႆႈၼႃႇ။ ဢေႃႈ မႃးလႄႇၽယဝ်းၼႆၶႃႈဝႃႈ။ မႃးလႄႇၵွၼ်ႇၽယဝ်း။ မႃးလႄႇၼွင်လူင်။ ဢေႃႈ မႃးလႄႇၽယဝ်း။ ၽယဝ်း။ မႃးလႄႇၼွင်လူင်ၽယဝ်း။ ၼွင်လူင်။ ၵွၼ်ႇၼွင်လူင်ၼႆၶႃႈ။ ဢိူဝ်ႈ ၵွၼ်ႇၼွင်လူင်။ ဢေႃႈ လဵဝ်ၼႆႉ တေၽယဝ်းမႃး။ ဢဝ်မူတ်းလႄႈပႆၼႃႇ။ မိူင်းၽယဝ်း။ ၵမ်းမႅၼ်ႈယၢပ်ႇဢႃႈ။ ၵွၼ်ႇၽယဝ်း။ ၵေႃႈ ႁဝ်းၶႃႈမႃးထိုင်ယဝ်ႉၼႆၶႃႈၼေႃႈ။ ဢဝ်ၼေႃႈၶႃႈ လႅၼ်ႈမႆႈၼႃႇၼေႃႈ။ မၼ်းလႅၼ်ႈမႆႈၼႃႇ လႆႈမႃးယူႇတီႈႁူဝ်မႄႈထႆႇဢဝ်ၼႆႉ ၼႆၶႃႈၼေႃႈ။ ဢေႃႈ လႅၼ်ႈလႆႈထူၼ်ႈၼႆႉ ၼႆႉၼေႃႈ။ ၼႆႉၶႃႈ။ ၼွင်ႉၼႆႉဝႃႈ တေပဵၼ်ၵူၼ်းမႃးလႄႇၶႃႈ ၵၢင်ၶိုၼ်းမႃးၶႃႈ ၵၢင်ဝၼ်းၵေႃႈမႃးလႄႇလႆႈ မႃးၼင်ႈလဵၼ်ႈ ၼင်ႈလႄႇ ၼင်ႈႁူမ်ႈ တၢင်းၼႆႉဝႃႈ တေပဵၼ်ၼွင်ၼမ်ႉ ၼမ်ႉၼွင်လူင် ၼႆႉၼႃႇၶႃႈၼေႃႈ။ ႁဵတ်းမႆႈၼႃႇၶႃႈၼေႃႈ။ ပေႃးပဵၼ်ၶၢဝ်းၶမ်ႈ ၶၢဝ်းပွတ်းၼႆၼႆႉ တေၵတ်းလီဝႆႉၶႃႈၼေႃႈ။ ၼႆႉၶႃႈ သုၶႃလဵၼ်ႈ သုၶႃလဵၼ်ႈ ဢႃးလူဝ်း ဢူၺ်း ဢေႃႈ လူင်းၵႂႃႇ လူင်းၵႂႃႇတူၺ်း ဢၼ်ၼႆႉ လူင်းၼမ်ႉ လူင်းတႂ်ႈၼမ်ႉပၢင်ႇလၢႆႇၼႃႇ။ ၵႂႃႇလူင်းမိူင်းၼၵႃး လူင်းဢႃႈ လူင်းလဵၼ်ႈၼမ်ႉမိူင်းၼၵႃး ၼမ်ႉၼႆႉ ဢႃးလူဝ်း လႅတ်ႇမႆႈၼႃႇၶႃႈၼေႃႈ။ တူၺ်းတီႈတိူင်းၵေႃႈဢမ်ႇႁၼ်ၼႃႇ တူၺ်းတီႈတိူင်းၵေႃႈဢမ်ႇႁၼ်ၶႃႈ။ ၼႂ်းၵၢင်မၼ်းပဵၼ်ယၢင်ႇၼၼ်ႉ။ ၼႃႇ ၼႂ်းပုၼ်ႉၼႃႇ ပဵၼ်ယၢင်ႇၼၼ်ႉ။ ၼႂ်းၵၢင်မၼ်းမီးယၢင်ႇၶွင်ၼၼ်ႉ။ ဝၢင်းလိူၼ်ၼွင်သုင်။ ၼူၵ်ႉယုင်း ပိူၼ်ႈႁဵတ်းႁၢင်ႈဝႆႉၼၼ်ႉၼေႃႈ ၼူၵ်ႉယုင်း။ ပေႃးပႃးၶဝ်ဝႃႈ ၽၵ်းမႃး မႃးၼင်ႈၵိၼ်ၼၼ်ႉၼႃႇ ၼၼ်ႉၼႃႇ။ ၼႆႉဝႃႈ မဵတ်ႉပႃ ၼႆႉဝႃႈ ၼႆႉ မဵတ်ႉ ႁၼ်လူး ၵၼ်မဵတ်ႉလၢႆ ၼႆႉ မၼ်းၼင်ႇမဵတ်ႉပႃ ၼွင်လူင်။ ဢေႃႈ ႁဵတ်းသမ်ႉဢွၵ်ႇပဵၼ်သီလႅင် ဢၼ်ၼႆႉပဵၼ်ဝီႇတီႇဢူဝ်ႇၼႆႉၼႃႇ။ ဢေႃႈ။ ဢၼ်ၼႆႉ ပိူၼ်ႈထၢင်ႇၼူၵ်ႉယုင်းဝႆႉၼၼ်ႉၼႃႇ။ ဢႃးလူဝ်း လူမ်းၵတ်းယဵၼ်လီၼေႃႈၶႃႈၼေႃႈ၊ လူမ်းၵတ်းယဵၼ်လီ။ ၼႆႉတေပဵၼ်ၸိုဝ်ႈမၼ်းၼႆႉၶႃႈၼေႃႈ၊ ၸိုဝ်ႈလဵၼ်ႈပိူၼ်ႈမႃးလဵၼ်ႈၼႆႉၼေႃႈ၊ ၵွၼ်ႇၽႃယဝ်ႉၼႆႉ ၵွၼ်ႇၼႆႉ ၵွၼ်ႇၽႃယဝ်ႉ။ ဢႃး လူဝ်ႇ လူမ်းႁႅင်းဢႃႈၼေႃႈ ၼမ်ႉပေႃးသၼ်ႇၼႃႇ။ ဢူဝ်ႈ လူမ်းႁႅင်းႁႅင်း ၼမ်ႉပေႃးသၼ်ႇ လပ်ႉလပ်ႉၼေႃႈ။ ၼၼ်ႉၼႃႇ လူမ်းၽိဝ်ႈၽိဝ်ႈ ပေႃးၵၢင်ၶမ်ႈ ၶၢဝ်းၵၢင်ၼႂ် မၼ်းၶႅၼ်းၵတ်းလီယူႇၼႃႇ။ ၼႂ်းၵၢင်ဝၼ်းၼႃႇ လူမ်းႁႅင်းၼႃႇၼေႃႈ။ ၼႆႉၶႃႈ ပီႈၼွင်ႉၶဝ် ၼႆႉ ၼႆႉ ဢေႃႈ ပီႈၼွင်ႉၶဝ် လႅတ်ႇမႆႈၼႃႇၶႃႈၼေႃႈ။ ပေႃးမႃးၶၢဝ်းၵၢင်ၼႂ် ၵၢင်ၶမ်ႈၼႆႉတႄႉ မၼ်းၵေႃႈ တေၵတ်းလီ ယဝ်ႉၵေႃႈ တေႁူမ်ႈၽွင်ႈ မၼ်းတေဢမ်ႇလႅတ်ႇမႆႈ။ ပေႃးၵၢင်ဝၼ်းၵေႃႈ မၼ်းၵေႃႈ လူမ်းတႄႉမီးယူႇၼႆၶႃႈၼေႃႈ၊ လူမ်းတႄႉမီးယူႇ ၵူၺ်းၵႃႈဝႃႈ မၼ်းတေလႅတ်ႇမႆႈၼႃႇ။ လႅတ်ႇမႆႈၵေႃႈ မႃးလႄႇလႆႈယူႇၼႆၶႃႈ။ ဝၼ်းၼၼ်ႉၼႆႉ တၢင်းၼႂ်းတေပဵၼ်ႁူမ်ႈ တေပဵၼ်ႁၢင်ႈၼူၵ်ႉယုင်း ႁၢင်ႈၼူၵ်ႉ ႁၢင်ႈၼၼ်ႉၶႃႈၼေႃႈ။ ဢၼ်ပဵၼ်တီႈၼႆႈၵေႃႈ တေပဵၼ်တီႈပိူၼ်ႈတႅမ်ႈၸိုဝ်ႈဝႆႉမၼ်းဝႆႉ မိူၼ်ၵၼ်ၼႃႇၶႃႈၼေႃႈ။ ၸိုဝ်ႈလိၵ်ႈ ၸိုဝ်ႈပၢႆႉမၼ်းၼႃႇၶႃႈၼေႃႈ။ ၼႃႇ ၵမ်းၼႆႉ ႁဝ်းၶႃႈတေၶိုၼ်းသိုပ်ႇၵႂႃႇထႅင်ႈၼႃႈယဝ်ႉၼႃႇၶႃႈၼေႃႈ။ ၼႃႇၶႃႈ ၸိုဝ်ႈမၼ်း ဢၼ်လီ မႃးယူႇတီႈႁူမ်ႈၼႃႇၶႃႈၼႆႉ။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈမႃးၼင်ႈလိုဝ်းႁိူဝ်ႉ မႃးၼင်ႈၵိၼ်ၼေႃႈ၊ ၼင်ႈၵိၼ်ၼမ်ႉၵတ်းၼမ်ႉယဵၼ် တီႈၼွင်လူင်ၽယဝ်း။ ၽယဝ်း။ ၽယဝ်း ၸိုင်ႈထႆး။ ၸိုင်ႈထႆးၼေႃႈ။ ထႆးၼႆႉ ၽႂ်ၶႂ်ႈမႃးၵေႃႈမႃးလေႃႈ။ ပေႃးပိူၼ်ႈပိုတ်ႇၶူဝ်ပႆသၢႆၵေႃႈ မႃးလႄႇလႄႈ ပီႈၼွင်ႉတႆးႁဝ်းၼႆႉၶႃႈ။ ပေႃးပိူၼ်ႈပိုတ်ႇၶူဝ်တႃႈၶီႈလဵၵ်းၵေႃႈ မႃးလႄႇလႄႈ။ ပိူၼ်ႈသႂ်ႇယၢင်ႈၼၼ်ႉလၢႆၼႃႇ။ ႁႃး။ ပိူၼ်ႈသႂ်ႇယၢင်ႈၼၼ်ႉၼႃႇ။ ၵေႃႈၸၢၵ်ႈၵူၺ်းၼၼ်ႉၼႃႇ ပဵၼ်ၼမ်ႉပဵၼ်ၼူမ်းပဵၼ်ယၢင်ႈၼၼ်ႉၼႃႇ။ ၼူမ်းၼူမ်းယၢင်ႈၼႃႇ။ ဢေႃႈ ၼမ်ႉဢွႆႈ ၼူမ်း ဢွႆႈ။ မႃးၵူၼ်းတၢမ်မႃးၵိၼ်ၵၼ်ၼႃႇ ၶၢမ်ႇလဵဝ်ဝႃႈၼႃႇ။ ဢၼ်လမ်ၵႂႃႇၵဝ်ႇၼႃႇၸဝ်ႈ။ ၼိုင်ႈၵျွၵ်ႉလႆႈ 20 ဢဝ်ထၢႆႇဝႃႈ ယဝ်ႉဝႃႈ ၸဝ်ႈဝႃႈ။ ဢဝ်မႃး ဢဝ်မႃး ၼိုင်ႈၵျွၵ်ႉလႆႈ 20 ဝၢတ်ႇ။ 20 ဝၢတ်ႇၵေႃႈဢေႃႈ။ 1000။ ဢေႃႈ 1000။ ၼၼ်ႉလႄႈ ၼႆႉၵေႃႈ တေပဵၼ်ႁွင်ႈၼမ်ႉၼႃႇ။ ႁွင်ႈၼမ်ႉ လႅတ်ႇမႆႈၼႃႇ။ လႅတ်ႇမႆႈ ပေႃးဝႃႈလႅတ်ႇမႆႈ ႁိုဝ်မွၵ်ႇဢႃႈ။ ဝီႇတီႇဢူဝ်ႇၼႆႉ ႁဝ်းၶႃႈလႆႈၶိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ ၼႆၶႃႈ။ မၼ်းသႂ်ႇဢမ်ႇလႆႈဢႃႈ မၼ်းတွင်ႈတတ်းဢႃႈ။ ၸင်ႇႁႂ်ႈတူဝ် တတ်းလႄႈၵေႃႈ ၼႆၶႃႈ ဝီႇတီႇဢူဝ်ႇႁူဝ်ၼႃႈၼႆၶႃႈ ၼႆၶႃႈ မိူဝ်ႈလဵဝ်ႁဝ်းတိုၵ်ႉတေပွၵ်ႈၶိုၼ်းၼႆၶႃႈ။ ဢူဝ်ႈ တႃႇပိူၼ်ႈပိုတ်ႇလၢၼ်ႇ ပိုတ်ႇတၢင်းၼႆႉ ၵူၼ်းမႃးဢႅဝ်ႇၼၵ်းၶႃႈၼႃႇၼႆႉ။ ပိုတ်ႇလၢၼ်ႇ ပိုတ်ႇလၢၼ်ႇ။ ၵူၼ်းၸိၼ်းၼႃႇ ၼၼ်ႉၼႃႇ။ ၵူၼ်းၸိၼ်းၼႃႇ။ ပိုတ်ႇလၢၼ်ႇ ပိုတ်ႇယၢင်ႇ ၸၢႆးလႅၼ်ယၢင်ႇမႃး။ ၾင်းယူႇလႄႈ ၵူၼ်းၸိၼ်းၼႆႉ ၸုင်ႇၸုင်ႇ ၸုင်ႇၸုင်ႇ ၸုင်ႇ။ ဢၼ်ၼႆႉ ယင်းမီးၵူၼ်းၼႃႇ။ ၵုင်ႇတဵၼ်ႇ ၵုင်ႇတဵၼ်ႇ ဝၢၼ်ႈၼႆႉ လၢၼ်ႉ ၶဝ်ၵဵပ်းပၢႆႉတီႈၼၼ်ႈ။ ဢေႃႈ ၼႂ်းလၢၼ်ႉ ၼႂ်းလၢၼ်ႉ ၵုင်ႇတဵၼ်ႇ။